ၼႄႉၼမ်းတူဝ်ၽၼ်ၼႆႉၶႃႈၼေႃႈ။ ၼႆႉပဵၼ် ၼႃႈႁိူၼ်းမႄႈသၢၵ်ႈၵိုတ်းၼႆႉၶႃႈၼေႃႈ။ ၼႄႉၼမ်းတူဝ်ၽွင်ႈၶႃႈ။ ၵူၼ်းယိပ်းမႆႉၵေႃႈ လၢတ်ႈပၼ်ၼႆႉၶႃႈၼေႃႈ။ ဢေႃႈ ဢၶျိပီႈၼွင်ႉၶႃႈၼႃႈ ယၢမ်းလဵဝ်ၼႆႉၼႆႉ ပဵၼ်ၼၢင်းသမီးလူင်ၶႃႈ ပီႈၼၢင်းႁိူၼ်းမႄႈသၢၵ်ႈၵိုတ်းၼႆႉၶႃႈၼေႃႈ။ ယႃႇလိုမ်းပၼ်ႁႅင်း ထႅင်ႈယၢမ်းၶႃႈ ယႃႇလိုမ်းၶႃႈ ၶႃႈၼေႃႈ။ ဢေႃႈ လဵဝ်မႃးထႅင်ႈယၢမ်းလဵဝ်ၼႆႉၼႆႉၵေႃႈ ပဵၼ်ပီႈၼၢင်းယၢဝ်းၶႃႈ ဝၢၼ်ႈၼႂ်းသွႆၼႆႉၶႃႈၼေႃႈ။ ယၢဝ်းၶႃႈၼေႃႈ။ ပီႈၼွင်ႉၶႃႈ တီႈယူႇဝၢၼ်ႈၼႂ်းသွႆၼႆႉၵေႃႈ တေမီးၵူၼ်းႁူႉၸၵ်းတၢင်းၼမ်ၼႆ ယႃႇလိုမ်းပၼ်ႁႅင်းထႅင်ႈယၢမ်းၼႃႈၶႃႈ။ ၼႆႉၵေႃႈ မၢႆၸွမ်းဝႃႈ မီးတၢင်းယွပ်ႇယွမ်း ၵိၼ်ၵိၼ်ၵိၼ် ၵိၼ်ၵႂႃႇ ၸွမ်းၵၼ်ၼႆၵေႃႈ ယွၼ်းၼွမ်းပီႈၼွင်ႉၶႃႈ ယႃႇလိုမ်းၶႃႈ ယႃႇလိုမ်းပၼ်ႁႅင်းၶႃႈ။ ဢေႃႈ ဢၼ်ဢွၵ်ႇမႃးယူႇယၢမ်းလဵဝ်ၼႆႉ ပဵၼ်ၼၢင်းသမီးလူင်ႁဝ်းၶႃႈ ၼၢင်းယိင်းၼႃႈၶႃႈၼေႃႈ။ ၼၢင်းယိင်းႁဝ်းၶႃႈ ပဵၼ်ၼၢင်းသမီးၵေႃႇပၢၼ်ႁဝ်းၶႃႈ သင်ဝႃႈပီႈၼွင်ႉႁဝ်းၵေႃႈလႆႈ ႁူႉၸႅင်ႈၸႂ်ၼႆၵေႃႈ တၵ်ႉထၢမ်မႃးလႆႈၶႃႈၼေႃႈ။ ဢေႃႈ ၼၢင်းသမီးၶႃႈ ၵေႃႉၼႆႉပဵၼ်ၼၢင်းသႅင်ယိင်းၼႆၶႃႈၼေႃႈ။ ဢၼ်ၼႆႉ ပဵၼ်မႄႈႁၵ်ႉၸႅတ်ႈၸႅၼ်ႈၶႃႈ ၸူဝ်ႈပႅတ်ႈမႃး ပႆႇလႆႈဢဝ်ၽႂ်ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၶႂ်ႈၸႃႉသူး ၶႂ်ႈယွၼ်းၵႂၢမ်းမႃးၼႆၵေႃႈ ယွၼ်းလႆႈၶႃႈၼေႃႈ ယွၼ်းလႆႈၶႃႈ ယွၼ်းလႆႈၶႃႈ။ ၸႂ်ႈၼႆႉၵေႃႈၼေႃႈ ပီႈၼွင်ႉပႆႇလၢတ်ႈ ပေႃးႁၵ်ႉၵေႃႈ ၵေႃႈလီၵႂႃႇ တီႈႁၼ်ယူႇယၢမ်းလဵဝ် ဢွၵ်ႇမႃးထႅင်ႈၼႆႉၼႆၵေႃႈ ပဵၼ်ၼၢင်းယိင်းၸၢမ်မူၼ်းၼႆၶႃႈၼေႃႈ ဝဵင်းမိူင်းၵိုင်ၶႃႈ။ ၶႃႈ ၶႂ်ႈထွမ်ႇ ၸူမ်းလီသဵင်ဝၢၼ် ၶေႃႈၵႂၢမ်းဝၢၼ် ၼွင်ႉယိင်းၸၢမ်မူၼ်းၼႆၶႃႈၼႆၵေႃႈ ယွၼ်းၶေႃႈ ယွၼ်းၵႂၢမ်းမႃးလႄႈၶႃႈၼေႃႈ ယိင်းၸၢမ်မူၼ်းၼႆၶႃႈ ဝဵင်းမိူင်းၵိုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇ ယႃႇလိုမ်းပၼ်ႁႅင်းထႅင်ႈယၢမ်းၶႃႈ ယႃႇလိုမ်း ၸႂ်ႈၶႃႈၼႄႇ ၸႂ်ႈၵေႃႈ လႄႈ ႁဝ်းၵေႃႈၼေႃႈ ဢၼ်ၼႆႉၵေႃႈ မႃးႁႃၼႂ်းပွႆးၼႂ်းသွႆၼႆႉၵေႃႈ ပႆႇလႆႈမီးၵေႃႉႁၵ်ႉၵေႃႉပႅင်းၼႆၶႃႈၼေႃႈ။ ပေႃးဝႃႈမီးသၢင်ႈၵေႃႉႁၵ်ႉ ၵေႃႉႁၵ်ႉၵေႃႉလႂ် ၵေႃႉလႂ်ၵေႃႈ ယႃႇၸူးမႃးလႆႈၶႃႈၼေႃႈ။ ဢေႃႈ ဢၼ်တီႈႁႂ်ႈယူႇယၢမ်းလဵဝ်ၼႆႉၵေႃႈ ၸိုဝ်ႈဝႃႈ ၼွင်ႉယိင်းၼႆႉၵေႃႈၼေႃႈ ၼၢင်းယိင်းၼႆႉၵေႃႈ ၼၢင်းယိင်း ဢၼ်ၼၼ်ႉ ယူႇဝဵင်းလၢင်းၶိူဝ်းၶႃႈ ယူႇဝဵင်းလၢင်းၶိူဝ်းၶႃႈ။ ပႆႇမီးၵေႃႉႁၵ်ႉၶႃႈၼေႃႈ ပေႃးဢမ်ႇလႆႈၼႆတႄႉ တေမႃးဢၢၼ်း ဢၢၼ်းမႃးႁႃၼႂ်းပွႆး ပေႃးဢမ်ႇလႆႈတဵမ်မိုဝ်းၼႆၵေႃႈဝႃႈ ပဵၼ်ယိင်းၼႆၶႃႈၼေႃႈ ယိင်းႁၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မႄႈႁၵ်ႉၸႅတ်ႈၸႅတ်ႈၶႃႈ ၸူဝ်ႈပႅတ်ႈမႃး ပႆႇဢဝ်ၽႂ်ၶႃႈၼေႃႈ။ ၸႂ်ႈၼႆ ၼႆၵေႃႈၼေႃႈ။ ၼႆႉၼႃႇ ၼႆၵေႃႈၼႃႇ ဢၼ်ၼႆႉၵေႃႈ မႃးႁႃတၢင်းၼႂ်းသွႆၼႆႉ ၼႆၶႃႈၼေႃႈ။ ၼႆၶႃႈ ၵူၼ်းလၢင်းၶူးၼႆႉၵေႃႈ လႆႈၶူးၼႆႉၵေႃႈ ပေႃးမီးမၢဝ်ႇပေႃးႁၵ်ႉ ၵေႃႈလႆႈၵေႃႈ မႃးတိတ်းတေႃႇလႆႈၶႃႈၼေႃႈ။ ၶိုၼ်ႈလူင်းမႃး ပဵၼ်တီႈႁၵ်ႉ ၵၼ်ၵေႃႈ တေလႆႈမီးၵေႃႉမီးၽူႈလီ ၼႂ်းဝၢၼ်ႈၼႂ်းသွႆးၼႆႉ ၶတ်းၸႂ်မႃးပွႆးမႃးလၢင်း သၢင်ႈပၺ်ႇၺႃႇၵၼ်ၼႆႉၼေႃႈ မႃးသၢမ်ၶိုၼ်းယဝ်ႉ။ ဢေႃႈ တီႈႁၼ် ႁၼ်ယူႇလမ်းလဵဝ်ၼႆႉၼႆၵေႃႈ ၼၢင်းယွၼ်းၼႆႉၶႃႈယဝ်ႉၼေႃႈ ၶႃႈၵေႃႈ ပေႃးၶႅင်လႅင်းလီၶႃႈၼေႃႈ။ ဢၼ်ၼႆႉၵေႃႈ ၼၢင်းယွၼ်း ၶႂ်ႈယွၼ်းၵႂၢမ်းၼႆႉၵေႃႈ ယွၼ်းမႃးလႆႈၶႃႈၼေႃႈ။ ဢေႃႈ ဢၼ်ၼႆႉသမ်ႉ ၼၢင်းသတီႇႁဝ်းၶႃႈ ၼၢင်းယႃႉၼႆႉၶႃႈၼေႃႈ။ ၼၢင်းယႃႉႁဝ်းၶႃႈ လုၵ်ႉမႃးတင်း ပီႈသၵူႇႁဝ်းၶႃႈ မႃးႁူမ်ၸူမ်း ဢၼ်ၼႆႉၵေႃႈ ၼႆႉ ၼၢင်းသၼီႇလူင်ၶႃႈ ဝၢၼ်ႈမႄႈသၵိတ်ႉၶႃႈၼေႃႈ၊ တီႈႁွင်ႉဝႃႈ ၼၢင်းၶမ်းယႃႉ ၼႆၶႃႈၼေႃႈ၊ ၼၢင်းၶမ်းယႃႉၶႃႈ။ တွၼ်ႈသႂ်ႇၼၢင်းၶမ်းၼႆႉၼေႃႈ၊ ပေႃးၼၢင်းယႃႉၼႆႉၼေႃႈ ၵေႃႈ ၼၢင်းၶမ်းယႃႉ ၼႆၶႃႈၼေႃႈ၊ ဝၢၼ်ႈမႄႈသၵိတ်ႉၶႃႈ။ ပေႃးဝႃႈ ၶႂ်ႈယိၼ်းၶေႃႈၵႂၢမ်း ၶွင်လီသဵင်မႃးၼႆၵေႃႈ ယွၼ်းၵႂၢမ်းမႃးလႆႈၶႃႈၼေႃႈ။ ယႃႇလိုမ်းပၼ်ႁႅင်းထႅင်ႈယႂ်ႇၼႃႇၶႃႈၼေႃႈ၊ ၸိူင်ႉၼႆၵေႃႈၼႃႇ ယႃႇလိုမ်းၵၼ်ၼေႃႈ၊ ဢၼ်ၼႆႉၵေႃႈ ပေႃးဝႃႈ ပီႈၼွင်ႉႁဝ်းၶဝ် ၵေႃႉလႂ်သေဝႃႈ မီးၼမ်ႉၸႂ်ႁၵ်ႉၸူးၵူၼ်းလႂ်ႁဝ်းၶႃႈ မႃးပၼ်ႁႅင်းထႅင်ႈယႂ်ႇၼႃႇၶႃႈ ပီႈၼွင်ႉၸိူဝ်းၼၼ်ႉၶႃႈၼေႃႈ။ ဢေႃႈ ၼႆႉသမ်ႉပဵၼ်ဝႃႈ ၼၢင်းမူၶမ်းၼႆၶႃႈၼေႃႈ၊ ၼၢင်းမူၶမ်း ဝၢၼ်ႈမႄႈသၵိတ်ႉၶႃႈၼႃႇ။ ပေႃးဝႃႈ ပီႈၼွင်ႉၶႃႈ ၶႂ်ႈထွမ်ႇၶႂ်ႈယိၼ်း ၶေႃႈၵႂၢမ်း ၶွင်လီသဵင်ဝၢၼ် တီႈၼၢင်းမူၶမ်းၼႆၵေႃႈ ၸႃႉသူးလႆႈၶႃႈၼေႃႈ၊ ယွၼ်းမႃး ယွၼ်းၵႂၢမ်း တီႈၼၢင်းမူၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈ။ ဢၼ်ၼႆႉၵေႃႈ ပဵၼ်မႄႈႁၢင်ႈၵေႃႉၼိုင်ႈၶႃႈၼေႃႈ၊ ပဵၼ်သၢဝ်ဢွၼ်ႇ မိူဝ်ႈၵူႈပွၵ်ႈၼႆၶႃႈၼေႃႈ၊ ပဵၼ်မႄႈႁၢင်ႈၸႅတ်ႈၸႅတ်ႈ ၵူၺ်းဝႃႈ ၸူဝ်ႈပႅတ်ႈမႃးၼႆႉ ပႆႇလႆႈဢဝ်ၽႂ်ၼႆၶႃႈဝႃႈၼေႃႈ။ မွင်းႁႃၵေႃႉတၢမ်းၸႂ် ၼႂ်းပွႆးဝၢၼ်ႈၼႂ်းသွႆးၼႆႉ ပေႃးပီႈၼွင်ႉၶႃႈ ၽူႈမႅၼ်ႈၸႂ်ၼႆၵေႃႈ ယႃႇလိုမ်းပၼ်ႁႅင်းထႅင်ႈယႂ်ႇၶႃႈ ၼႆၶႃႈ ၼႆၶႃႈ ဢေႃႈၶႃႈ ၸိူင်ႉၼႆၵေႃႈၼေႃႈ ဢေႃႈၶႃႈၼေႃႈ။ ဢေႃႈ ဢၼ်ၼႆႉ ပဵၼ်ၼၢင်းသၢဝ်လူင်ႁဝ်း ၸၢႆးဢွင်ႇၼုၼ်ႉ လုၵ်ႉသိူဝ်ၸိူဝ်းမိူင်းၵႆမႃး တႃႇမႃးတင်းၼႆႉ သၵုတ်ႉၼႆႉၵဝ်ႇၼႆၶႃႈၼေႃႈ။ ၶႂ်ႈဝႃႈ မီးၼွင်ႉယိင်း ၶမ်းမႄႈႁၢင်ႈၶဝ်ၵေႃႈ လႆႈသဵင်ႈၵႂႃႇၼေႃႈ။ ဢၼ်ၼႆႉၵေႃႈ ပဵၼ်မိူင်း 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 ပဵၼ်မႃး ၵေႃႈလႆႈ 20 ပီယဝ်ႉၼႆၶႃႈၼေႃႈ။ ၵေႃႈလႆႈၶွင်ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ဢၼ်ၼႆႉ မၢင်ႇသႃႇလူင် ပီႈၸၢင်ႉၼႆႉၼႃႇၶႃႈၼေႃႈ။ ဝဵင်းတၢင်ႉယၢၼ်းၶႃႈ ဝဵင်းတၢင်ႉယၢၼ်းၶႃႈ မိူင်းတႆးႁဝ်းၶႃႈၼေႃႈ မိူင်းတႆးပွတ်းႁွင်ႇၶႃႈ။ ဢၼ်ၼႆႉ ၼၢင်းသႅင်ယိင်းၼႆႉၶႃႈၼေႃႈ မႃးၼႆႉၼေႃႈ ၼၢင်းသႅင်ယိင်းၶႃႈ။ တၢမ်းမႃးၵေႃႈ ပဵၼ်ၼၢင်းႁိူၼ်းၼႆႉၶႃႈၼေႃႈ ဝၢၼ်ႈမႄႈသၵိတ်ႉၶႃႈ။ ယွၼ်းၵႂၢမ်းမႃးလႆႈၵူႈၵေႃႉၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ထုၵ်ႇၽူႈၵေႃႉလႂ်ၼႆၵေႃႈ ယႃႇပေလိုမ်း ဝႄႉမႃးပၼ်ႁႅင်း ထႅင်ႈယႂ်ႇၼေႃႈၶႃႈ။ ယႂ်ႇယႂ်ႇ ၽဵင်ႇၵၼ် ထႅင်ႈတႆးၵေႃႉၶဝ် ႁဝ်းၶႃႈ ဝၼ်းၼႆႉ ၶႂ်ႈယႂ်ႇၼေႃႈ ႁဝ်းၶႃႈ ပီႈၼွင်ႉဢိူၺ်း ၸုမ်းၶွင်ႁဝ်းၶႃႈ ၵေႃႈတေႁူမ်ႈလူင်းသႂ်ႇပႃႇမၼ်းတႃႇဝႆႉၼၼ်ႉလႄႈ ယူႇတီႈပီႈၼွင်ႉႁဝ်းၶႃႈ ပၼ်ႁႅင်းႁဝ်းၶႃႈ တင်းၼမ်တင်းလၢႆ တႄႉလႄႈ တႄႉၵေႃႈၼေႃႈ တႄႉၵေႃႈၼေႃႈ သင်ဝႃႈ ပီႈၼွင်ႉႁဝ်းၶဝ် ယၢၵ်ႈၸႂ် ယၢၵ်ႈၸႂ်ၼႆၵေႃႈ ၶႂ်ႈယွၼ်းၵႂၢမ်းမႃးၼႆၵေႃႈလႆႈၼေႃႈ တႄႉၵေႃႈၼေႃႈ ႁဝ်းၶႃႈပီႈၼွင်ႉၶဝ်ၵေႃႈ ႁပ်ႉၵၼ် သင်ဝႃႈႁဝ်းၶႃႈပီႈၼွင်ႉ လၢတ်ႈၽိတ်းလၢတ်ႈၽွၼ်း ၸိူဝ်းၽိတ်းၽိတ်းမႃး လဵဝ်သင်ႇသဵင်ႈဝႃႈ ႁႅင်းတေႃႇပီႈၼွင်ႉႁဝ်းၶဝ် ဢဝ်ငိုၼ်းၵမ်ႉ ဢဝ်ၵမ်ႉၸွႆႈပၼ်ႁဝ်းၶႃႈ။